သႃႇသၼႃႇတေႁိူဝ်ႈႁိူင်း ဝၢၼ်ႈမိူင်းသမ်ႉတူၵ်းတႅမ်ႇ။ ဢၼ်ၼႆႉၵေႃႈ ပဵၼ်ယူႇတီႈဝဵင်းမိူင်းလႃးၼႆႉၶႃႈၼႃႇ၊ မိူင်းတႆးတၢင်းဢွၵ်ႇၶူင်းၼႆႉၶႃႈၼႃႇ။ ပီႈၼွင်ႉတႆးတင်းၼမ်တင်းလၢႆၼႆႉၶႃႈၼႃႇ ၵႂႃႇပႂ်ႉဝႆႈသႃ ၶူးဝႃးပေႃႈပုၼ်ၸုမ်ၼႆႉၶႃႈၼႃႇ၊ တေၵႄႈၵႂႃႇႁွတ်ႈထႅဝ်တီႈမိူင်းလႃးၼႆႉၶႃႈၼႃႇ။ ၵူၼ်းၶဝ်လူႇၶဝ်ဝႆႈ တင်းၼမ်တင်းလၢႆၼႆႉၶႃႈၼႃႇ၊ ၼပ်ႉႁူဝ်မိုၼ်ႇႁူဝ်သႅၼ်မၼ်းၼႆႉၶႃႈၼေႃႈ။ ၵေႃႈၼႆႉၶႃႈၼႃႇ တေလႆႈၵတ်းယဵၼ် ၵူၼ်းမိူင်းၵေႃႈၸူမ်း ၵေႃႈယူႇလီၵိၼ်လီၼၼ်ႉၶႃႈၼေႃႈ။ ဢေႃႈ ဢၼ်ၼႆႉၶႃႈၼႃႇ ဝႆႉၼႃႇ ပေႃးမႃးတူၺ်းမိူင်းတႆးႁဝ်းပွတ်းပိုၼ်ႉၼႆႉၶႃႈၼႃႇ တီႈၼိုင်ႈလႄႈတီႈၼိုင်ႈ မၼ်းၵေႃႈပိူင်ႈၵၼ်ႁႅင်းၼႃႇၼႆႉၶႃႈၼႃႇ။ မိူၼ်ၼင်ႇမိူင်းတႆးတၢင်းဢွၵ်ႇၶူင်းၼႆႉၶႃႈၼေႃႈ တီႈၸဝ်ႈၸႂ်လိၼ်ဢွၼ်ႁူဝ်ၼႆႉၶႃႈၼႃႇ ၵေႃႈ ဢၼ်ၼႆႉမီးလၢႆၸဝ်ႈၶိူဝ်းယူႇႁူမ်ႈၵၼ်ဝႆႉၼႆႉၶႃႈၼႃႇ။ ၼႆႉယူႇၵတ်းၵတ်းယဵၼ်ယဵၼ်ၶႃႈၼႃႇ မိူၼ်မိူင်းဝၢဝ်းလႅဝ်း ႁၢင်ႈၶေႃ တွၼ်ႈတႃႇပီႈၼွင်ႉတႆးႁဝ်းတၢင်းဢွၵ်ႇၶူင်းၼၼ်ႉၶႃႈၼႃႇၼေႃႈ။ ၵေႃႈဢၼ်ၼႆႉၵေႃႈ ဝၢၼ်ႈမိူင်းၶိုၼ်ႈႁိုင် ၶိုၼ်ႈယႂ်ႇၾႆးၾႃႉ 24 ၸူဝ်ႈမူင်းၼႆႉၶႃႈၼႃႇ။ လွင်ႈၵိၼ်လွင်ႈယူႇ လွင်ႈႁဵတ်းၵိၼ်ႁႃၵိၼ် လွင်ႈပၢင်ပၢႆးမၢၵ်ႈမီးၼႆႉၶႃႈၼႃႇ တဵမ်ထူၼ်ႈၼႆႉၼႃႇၶႃႈၼေႃႈ။ ပေႃးႁဝ်းမႃးတူၺ်း တၢင်းတူၵ်းၶူမ်းသမ်ႉ မိူၼ်ႁိုဝ်လႃႇၼႆႉၶႃႈၼႃႇ။ မိူၼ်ၼင်ႇတီႈဝဵင်းၵျွၵ်ႉမႄးၼႆႉၶႃႈၼေႃႈ ပဵၼ်ၽိုၼ်းပဵၼ်ၾႆး မိူၼ်ယူႇၼႂ်းမုၵ်ႉၽိုင်ႈမုၵ်ႉၶႆႈၶႃႈ။ မိူၼ်ယူႇၼႂ်းငရၢႆးလိပ်းၼႆႉၶႃႈၼေႃႈ မိူၼ်ပိူင်ႈၵၼ်ၼႃႇ မိူၼ်ဢမ်ႇၸႂ်ႈမိူင်းလဵဝ်ၵၼ်ဝႆႉၼႆႉၶႃႈၼႃႇ။ ဢီႈတႄႉမၼ်းၵေႃႈပဵၼ်မိူင်းလုၵ်ႈလဵဝ်ၵၼ်ၶႃႈၼေႃႈ။ ၵူၺ်းၼႃႇ လွင်ႈႁႃၵိၼ်လဵင်ႉထွင်ႉ လွင်ႈယူႇလွင်ႈၵိၼ် လွင်ႈႁဵတ်းသၢင်ႈႁႃ ၾႆးလႆ ၶေႃႈယၢပ်ႇၼႆႉၶႃႈၼႃႇ။ မိူၼ်ၼင်ႇယူႇၼႂ်းမုၵ်ႉၽိုင်ႈမုၵ်ႉၶႆႈၶႃႈၼႃႇ ၶႃႈတင်းလၢႆၵေႃႈ ဢမ်ႇလွတ်ႈၽေးလွတ်ႈလၢၼ်ႇၼႆႉၶႃႈၼႃႇ။ ယူႇယၢပ်ႇၶၼ်ၸႂ်ၼႆႉၶႃႈၼႃႇ။ ၼႆႉၶႃႈ မိူင်းတႆးလုၵ်ႈလဵဝ်ၵၼ် တီႈယူႇ တီႈၵိၼ်ၵေႃႈဢမ်ႇမိူၼ်ၵၼ်ၼႆႉၶႃႈၼႃႇ။ ၵေႃႈၸိူင်ႉၼႆၶႃႈ ၵေႃႈၽၢၵ်ႇထိုင်ပီႈၼွင်ႉတႆးႁဝ်းၼႆႉၶႃႈၼႃႇ။ ႁႂ်ႈမေႃၽွမ်ႉႁူမ်ႈၵၼ် မေႃပွင်ႇၸႂ်ၼိူဝ်ၵၼ် မေႃႁၵ်ႉဝၢၼ်ႈႁဝ်းမိူင်းႁဝ်း မေႃလုမ်းလႃး ဢုၵ်ႉၸႃႇပီႈၸေး ပီႈၼွင်ႉၸိူဝ်ႉၶိူဝ်းၼႆႉၶႃႈၼႃႇ။ ၵေႃႈဢၼ်ၼႆႉၵေႃႈ ၽၢၵ်ႇထိုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ၼင်ႇႁိုဝ်ၶိူဝ်းတႆးႁဝ်းတေဢမ်ႇႁၢႆ ၼင်ႇႁိုဝ်မိူင်းတႆးႁဝ်းတေဢမ်ႇႁၢႆၶႃႈၼေႃႈ။ ၵေႃႈယူႇတီႈလႂ်ၵေႃႈႁၵ်ႉတႆး ယူႇတီႈလႂ်ၵေႃႈႁၵ်ႉမိူင်းႁဝ်းလႆႈၼႆႉၶႃႈၼႃႇ။ ၼႆႉၶႃႈ သႃႇသၼႃႇႁိူဝ်ႈႁိူင်း ဝၢၼ်ႈမိူင်းသမ်ႉတူၵ်းတႅမ်ႇၼႆႉၶႃႈၼႃႇ။ ဝၢၼ်ႈမိူင်းသမ်ႉတူၵ်းတႅမ်ႇၶႃႈ တၢင်ႇၸိူဝ်ႉၵၢၼ်ၶိူဝ်း ၵေႃႈဢမ်ႇထိုင်ယႂ်ႇ ဝၢၼ်ႈမိူင်းၵေႃႈဢမ်ႇထိုင်ယႂ်ႇၼႆႉၶႃႈၼႃႇ။ သႃႇသၼႃႇလႆႈႁိူဝ်ႈႁိူင်းမႃးၵူႈမိုဝ်ႉၵူႈဝၼ်းၼႆႉၶႃႈၼႃႇ။ သင်ဝၼ်းၶိုၼ်းၼႆႉ ပၢၼ်တီႈတႄႉတႆးႁဝ်းၼႆႉ ယၢပ်ႇတီႈၵႂၢင်တၢင်းပိူၼ်ႈၶႃႈယဝ်ႉၼေႃႈ။ ပိူၼ်ႈဢၼ်တႆးႁဝ်းၼႆႉ ႁဵတ်းၵုသူဝ်ႇမႃးၼမ်လိူဝ်ပိူၼ်ႈ ဢၼ်တုၵ်ႉၶၵေႃႈ တုၵ်ႉၶၼမ်လိူဝ်ပိူၼ်ႈၶႃႈၼေႃႈ။ ၵေႃႈ ဢၼ်တႄႉတႆးႁဝ်းၼႆႉၶႃႈၼေႃႈ ဢၼ်ၵျေႃႇသေပိူၼ်ႈၵေႃႈ ဢႅပ်ႇတေပဵၼ်တႆးၶႃႈ၊ ဢၼ်တုၵ်ႉၶသေပိူၼ်ႈၵေႃႈ ဢႅပ်ႇတေပဵၼ်တႆးႁဝ်းၼႆႉၶႃႈၼေႃႈ။ ၵေႃႈ ၼႆႉမၼ်းတႅၵ်ႈၼိူင်းၵၼ်ၶႃႈၼႃႇ။